ဢဝ်သတ်ႉသၵိတ်ႉၸ ၵတၵူၼ်းတူၺ်း ၸွမ်းၼင်ႇလၢတ်ႈၼႄမႃး တီႈပရိဝတ်ႉတၺၢၼ်ႇ 12 ၼႆႉ ဢဝ်တီႈၸဝ်ႈပုတ်ႉထ မွၵ်ႇလၢတ်ႈၼႄသုၽတ်ႉသေ ဢႃႇၸႃႇရဢရိယႃႇသီႇၸဝ်ႈ ပေႃးၽိုၵ်းပဵၼ်မၵ်ႉဢရိယႃႇသီႇၸဝ်ႈ ပေႃးဢမ်ႇပႆႇႁွတ်ႈထိုင် ဢရႁတ်ႉတၽူဝ်ႇသမ်ႉ ဝိပသ်သၼႃႇၺၢၼ်ႇ 10 ပိူင်ၼၼ်ႉ တႃႇတေယဝ်ႉတူဝ်ႈဢမ်ႇမီး။ ၵေႃႉၽိုၵ်းပဵၼ်ဢရိယႃႇၶဝ် လူဝ်ႇသိုပ်ႇတူၺ်းၸွမ်း ႁွတ်ႈထိုင်တီႈသုၼ်ၼၼ်ႉယူႇ။ ယွၼ်ႉသႃမိသိပတိပၼ်ႇၼၼၼ်ႉ ပႆႇပဵၼ်ၶွင်ပိူင်ၸဝ်ႈၵဝ်ႇလႆႈသဵင်ႈၼႆ ၸင်ႇလႆႈသိုပ်ႇၽႄႈတိုၼ်းယဝ်ႉ။ ၸိူဝ်းဢၼ်လၢတ်ႈၼႄမႃးၼႆႉ ၵႅၼ်ႇၸဝ်ႈ ႁေႃးပၼ် ပၼ်ႇၸဝၵ်ႉၵီႇ ၸုမ်းရသေႉႁႃႈၸဝ်ႈၶဝ်ၼၼ်ႉယဝ်ႉ။ ၸဝ်ႈၵွၼ်းတိင်ႇၺ ၸႃႉၵႂႃႇ ပဵၼ်သေႃးတႃႇပတ်ႉတိၽူဝ်ႇၵႂႃႇ တင်းႁႃႈၸဝ်ႈယဝ်ႉ။ ပေႃးလိူၼ်ပႅတ်ႇလွင်ႈၶမ်ႈၼိုင်ႈ ၵႅၼ်ႇၸဝ်ႈ သိုပ်ႇႁေႃးလၢတ်ႈ ဢၼတ်ႉတသၽေႃးလႄႈ ၸဝ်ႈၵွၼ်းတိင်ႇၺ ၸႃႉၵႂႃႇ ဢဝ်မၵ်ႉဢင်ႇၵႃႇ သမ်ႇမႃႇသင်ႇၵပ်ႉပ ဝူၼ်ႉၸွမ်း ဢဝ်သမ်ႇမႃႇတိတ်ႉထိ တူၺ်းၸွမ်း ၶိုၼ်ႈႁွတ်ႈထိုင် ဝိပသ်သၼႃႇ သမ်ႇမႃႇတိတ်ႉထိ မၵ်ႉၵၢင်ႇ ယဝ်ႉသုတ်းသေ ပဵၼ်ဢရႁတ်ႉတၽူဝ်ႇ ရႁၼ်းတႃႇၵႂႃႇယဝ်ႉ။ ၵႅၼ်ႇၸဝ်ႈ သိုပ်ႇႁေႃးႁိုင်ပဵၼ် 5 ၶမ်ႈ ၵမ်းလင်သုတ်းလႄႈ ထိုင်တီႈၸဝ်ႈဢသသိ ပေႃးပဵၼ်ရႁၼ်းတႃႇယဝ်ႉ။ ၼႂ်း 5 ဝၼ်းၼၼ်ႉ ပဵၼ်ရႁၼ်းတႃႇၵႂႃႇ ၼိုင်ႈဝၼ်းၼိုင်ႈၸဝ်ႈယဝ်ႉ။ ၶေႃႈၾၢင်ႉ ဢၼ်တႆးႁဝ်းလႆႈတူၵ်းသုမ်းမႃး ၵူႈပိူင်ပိူင်ၼၼ်ႉ ယူႇတီႈႁူဝ်ၼႃႈ ဢဝ်ပဵၼ် ဢဝ်သုမ်းယဝ်ႉ။ ၵႆႉၵႆႉယၢမ်ႈငိၼ်း ဢၼ်ငိၼ်းၼၼ်ႉ ပေႃးငိၼ်းသိုဝ်ႈၼႃႈၼၼ်ႉ ႁူဝ်ၼႃႈမေႃၼႄၵမ်ႇမထၢၼ်းၶဝ် တႅပ်းတတ်းပၼ်လုၵ်ႈၼွင်ႉၶဝ်ဝႃႈ မႂ်းၼႆႉ ၺၢၼ်ႇဝိပသ်သၼႃႇ 11 သုတ်းထူၼ်ႈမူတ်းယဝ်ႉ ၼႆယူႇ။ ၸူဝ်ႈဢႃႇယုၶၢဝ်းတၢင်း 70 ပီပၢႆမႃးၼႆႉ ယၢမ်ႈငိၼ်းမႃးၼမ်ၼႃႇယဝ်ႉ။ တီႈတႄႉမၼ်း ပေႃးဝႃႈသုတ်းထူၼ်ႈယဝ်ႉတႄႉၵေႃႈ လူဝ်ႇပဵၼ်ရႁၼ်းတႃႇယဝ်ႉ။ ရႁၼ်းတႃႇ ၵႃႉဝူဝ်းၵႂၢႆး လဵင်ႉမူၵႆႇ ႁုင်လဝ်ႈ ၵႃႉယႃႈမႃႉယႃႈၾိၼ်ႇ မဝ်းလဝ်ႈၵူၺ်းယဝ်ႉ။ မီးဢၼႃႇၵၢမ်ႇ ၼွၼ်းၵွမ်ႇၽူဝ်ၵွမ်ႇမေးၶဝ် ရႁၢၼ်းဢရိယႃႇ ၽႅၼ်ႇၼမ်ႉမၢၵ်ႇႁၢၼ် ဢဝ်မၢႆၵုၺ်မတ်ႉမိုဝ်းတၵႃႇ တူၺ်းလၢႆးမိုဝ်း တႆႈတဵမ်းၶီႈၽိုင်ႈယူႇၸိူဝ်းၼၼ်ႉၵူၺ်းယဝ်ႉ။ ယွၼ်ႉၽူႈဢွၼ်ႁူဝ် ဢမ်ႇႁၼ်ထမ်ႇမရၢမ်ႇတႄႉ ၵူၺ်းႁၼ်ဢဝ်ရူႇပရၢမ်ႇ တူဝ်လိၵ်ႈၵူၺ်းလႄႈ ၸင်ႇပဵၼ်ယဝ်ႉ။ ယႃႇႁဵတ်းၶွၼ်ႉသၵ်ႉၶဝ်ၵႂၢႆးလမ်သေၵမ်း။ ပေႃးပဵၼ်ၶွၼ်ႉသၵ်ႉၶဝ်ၵႂၢႆးလမ် တေလႆႈသၵ်ႉဝၢၼ်ႈၽႅၼ်ႇမၼ်း ယွမ်ႉဝူၼ်ႉမွၵ်ႇမႆႉၶွၼ်ႇ ၸင်ႇၵိုင်ႇဢၢပ်ႈၵၼ်ယဝ်ႉ။ ဢပုမ်ႇၵႃလမ်ငိူဝ်ႈ ၶႂ်ႈၵိၼ်ၼိူဝ်ႉၸၢင်ႉ။ ဝၼ်းၼိုင်ႈ မီးၵႃလမ်တူဝ်ၼိုင်ႈ မိၼ်ၵႂႃႇမိၼ်မႃး လႆႈႁၼ်ၸၢင်ႉလူင်တၢႆလွင်ႈၼမ်ႉမႃးလႄႈ မၼ်းၸင်ႇမိၼ်ၵႂႃႇ ၸပ်းၼိူဝ်ၸၢင်ႉသေဝႃႈ ၶိုၵ်ႉၼႃႇၶႅမ်ႉၼႃႇ သႆႈၵျေႃႇၼႃႇယဝ်ႉႁေး။ ၶိူဝ်းၵေႃႈလႆႈၶီႇ ၼိူဝ်ႉၵေႃႈလႆႈၵိၼ် ၼမ်ႉၵေႃႈမီး ဝႃႈၼႆသေ ၵိၼ်သေႁွင်ႉသႅၼ်ႇႁိတ်းၵႂၢမ်းမၼ်း လွင်ႈလႆလူင်းၵႂႃႇၸွမ်းၼမ်ႉယူႇ။ ၽိုင်မႃးလွႆးလွႆး ၼိူဝ်ႉၸၢင်ႉၾၢႆႇတႂ်ႈၵေႃႈၼဝ်ႈ ၵႃၶဝ် မူၼ်ႈၶဝ် ငိူၵ်ႈၶဝ် ၸၢပ်ႇၵိၼ်သွၼ်ၵိၼ် ႁွတ်ႈၽႅဝ်ၵႂႃႇၼႂ်းၵၢင်ၽွင်းၵႄႈပၢင်လၢႆပုၼ်ႉယဝ်ႉ။ ယူႇဢမ်ႇႁိုင် ဢဝ်ၸၢင်ႉၼဝ်ႈၸူမ်ႁၢႆလႆလူင်းၼႂ်းၼမ်ႉၵႂႃႇယဝ်ႉ။ ၵႃၵေႃႈ ဢမ်ႇမီးတီႈၸပ်းတီႈဢိင် မိၼ်ၵႂႃႇတီႈၸပ်းသီႇၼႃႈမိူင်းၵႂႃႇၵႂႃႇမႃးမႃး ဢဝ်ႁႅင်းသဵင်ႈပိၵ်ႇဢူၼ်ႈတၢႆတူၵ်း ပဵၼ်ယိူဝ်ႇပႃၼႂ်းပၢင်လၢႆပႅတ်ႈယဝ်ႉ။ ၵႃလမ် ၶၼ်ႇထႃႇပိၺ်ႇၺႃႇ ၶႂ်ႈၵိၼ် တၼ်ႁႃ ငိူဝ်ႈ ဢဝိၵ်ႉၸႃႇ ၼိူဝ်ႉၸၢင်ႉ ဢႃႇရမ်ႇၵႃႇမႁႃႈပိူင် ၼမ်ႉပၢင်လၢႆ ဢေႃးၶသီႇမႄႈ တၢႆၸူမ်ၼမ်ႉ ဢပႄႇသီႇၽုမ်ႇ ပုထုၸၢၼ်ႇၼႆႉ မိူၼ်ၼႆၵူၺ်းယဝ်ႉႁေႃႈ။ ပုတ်ႉထၸဝ်ႈၼႆႉ ပဵၼ်ဢၼတ်ႉတဝႃႇတ။ ပုတ်ႉထၸဝ်ႈၵေႃးတမၼႆႉ ပဵၼ်ၸဝ်ႈဢၼတ်ႉတဝႃႇတယဝ်ႉ။ တႄႇဢဝ်ႁူဝ်ႁႅၵ်ႈ ငဝ်ႈပိုင်းၵမ်ႇၽႃႇ တင်ႈပဵၼ်မႃး တႄႇၵေႃႇသၢင်ႈ ပူၵ်းပွင်ဝႃႇတ ၵူႈပိူင်ပိူင်။ ၶဝ်ဢဝ်ၼႂ်း ပရႃႇႁမၶဵတ်ႇ၊ ဢရၺ်ႇၺၶဵတ်ႇ၊ တိတ်ႉထိယၶဵတ်ႇ၊ ဢုပၼိသယၶဵတ်ႇ၊ ဝေႇတၶဵတ်ႇ သိုပ်ႇၵၼ်မႃး တေႃႇထိုင် ၼႃႈပုတ်ႉထၸဝ်ႈႁဝ်းပေႃႇၼႆႉယဝ်ႉ။ ၼႂ်းၶဵတ်ႇလူင်ႁႃႈၶဵတ်ႇၸိူဝ်းၼႆႉ ပဵၼ်ၶဵတ်ႇဢၼိၵ်ႉၸ တုၵ်ႉၶဝႃႇတယဝ်ႉ။ ဢၼ်လႆႈပဵၼ်မႃး ၼိၵ်ႉၸ တုၵ်ႉၶၼႆႉ မၼ်းလုၵ်ႉတီႈဢမူႉသေ ၶႂ်ႈလႆႈၼၼ်ႉပဵၼ်မႃး ဢၼ်ဝႃႈၼၼ်ႉ ၶဝ်ၵေႃႈပွင်ႇၸႂ်ယူႇယဝ်ႉ။ ၵမ်ႈၽွင်ႈ ၵျၢမ်ႇၵွႆတၢင်းဢမ်ႇႁူႉ ပူႇၸေႃႇၽီ ဝႆႈၽီ၊ ၵမ်ႈၽွင်ႈ ၵျၢမ်ႇၵွႆတၢင်းၶႂ်ႈလႆႈ ဢမ်ႇၼုင်ႈၶူဝ်းၶႃ တူဝ်ၶႃၸႂ်၊ ၼင်ႈယူႇဢမ်ႇလုၵ်ႉ ၸုၵ်းယူႇဢမ်ႇၼင်ႈ၊ ဢမ်ႇၵိၼ်ၶဝ်ႈ ဢမ်ႇၵိၼ်ၼိူဝ်ႉၵိၼ်ပႃ ဢမ်ႇလၢတ်ႈၵႂၢမ်း၊ ၶၢဝ်းမႆႈႁင်းၾႆး ၶၢဝ်းၵတ်းၸႄႈၼမ်ႉ၊ ဢမ်ႇပႃးမေႃႈဝၢၼ်ႇ ၵိၼ်ၶဝ်ႈၼႂ်းၽႃႇမိုဝ်း ယဵတ်ႇပူႇၸေႃႇ ထိုဝ်ၶေႃးမူၵႆႇပဵတ်း ပူႇၸေႃႇၽီ ပႆၼိူဝ်ထၢၼ်ႇၾႆး ၼွၼ်းၼိူဝ်ၼၢမ် ၸဵမ်ၸိူဝ်းၼႆႉ ႁဵတ်းမႃးယူႇတေႃႇယၢမ်းလဵဝ်။ ၵွပ်ႈၼႆ ႁႃလႆႈပူၼ်ႉဢွၵ်ႇလွတ်ႈ ၼိၵ်ႉၸ တုၵ်ႉၶ ႁႃဢမတ တီႈဢမ်ႇတၢႆၼၼ်ႉ ဢမ်ႇၺႃးယဝ်ႉ။ ၸဝ်ႈၵေႃးတမၼႆႉ ပဵၼ်ဝႆႉဝႃႇတ ဢၼတ်ႉတသေတႃႉ တူၺ်းဢဝ်မိူဝ်ႈၸဝ်ႈ တုၵ်ႉၵၸရိယႃႇ တၢင်းတိုဝ်းၵမ်ႁဵတ်းယၢပ်ႇၼၼ်ႉ ဢၼ်လႆႈႁဵတ်းလုၵ်ႈၼွင်ႉ ဢုတၵ ဢႃႇလႃႇရရသီးၶဝ်မႃး တေႃႇပေႃးလႆႈသမႃႇပၢတ်ႈပႅတ်ႇပိူင်ၼၼ်ႉၵေႃႈ တီႈဢမ်ႇတၢႆၼၼ်ႉ ယင်းဢမ်ႇလႆႈႁၼ်ၺႃးယဝ်ႉ။ ဝၢႆးၽၢတ်ႇယၢၼ်ၶဝ်သေ ၽိုၵ်းတိုဝ်းၵမ်ပွၵ်ႈၼိုင်ႈၼၼ်ႉ တၢင်းၶၢၼ်ၸႂ်ၸဝ်ႈ မိူၼ်ၵူၼ်းၸၢႆးသီႇၵေႃႉ ၵမ်တိၼ်မိုဝ်းၵေႃႉၶွၼ်သေ ဢဝ်ယၢင်ႈၾႆးၵေႃႈ ယင်းပႆႇႁၼ်တုၵ်ႉၶၸၸ်ႉၸႃႇလႆႈၵမ်းလဵဝ်ၵွၼ်ႇ။ ယွၼ်ႉၸဝ်ႈဢဝ်ႁႅင်းသမႃႇထိသေ တိုဝ်းၵမ်လႄႈ မၵ်ႉဢင်ႇၵႃႇၼၼ်ႉ တူၵ်းၵႂႃႇ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိယဝ်ႉ။ ပေႃးၶႅၼ်ႇၸဝ်ႈမႃးသွႆႇထႅင်ႈ ပၢႆးႁူႉတီႈၼႆႈယဝ်ႉ ၸင်ႇႁၼ်ထိုင်တုၵ်ႉၶၸၸ်ႉၸႃႇ ပဵၼ်ဢၼတ်ႉတလႄႈ ၶႅၼ်ႇၸဝ်ႈၸင်ႇလၢတ်ႈႁေႃးပၼ် တၢင်းတိုဝ်းၵမ်ပၢၼ်ၵၢင် မၸ်ႉၸျိမပတိပတႃႇယဝ်ႉ။ ယွၼ်ႉၼႆလႄႈ ၸဝ်ႈပုတ်ႉထၼႆႉ ပၢႆးႁေႃးလၢတ်ႈ ဝႃႇတၵႅၼ်ႇၸဝ်ႈပဵၼ် ဢၼတ်ႉတသၽေႃးယဝ်ႉ။ တီႈႁူႉငၢႆႈမၼ်းၸမ်ႉ ထွမ်ႇတူၺ်းဢဝ်မိူဝ်ႈၸဝ်ႈပုတ်ႉထ တင်းပရိပႃႇသၵ သၸ်ႉသၵ ထၢမ်တွပ်ႇၵၼ်ၼၼ်ႉတႃႉ။ ရႁၢၼ်းတၵတွၼ်း သၸ်ႉသၵၼႆႉ ပဵၼ်ႁူဝ်ၼႃႈပိူၼ်ႈ လုၵ်ႈၼွင်ႉမီးဢၢၼ်ႇႁူဝ်ႁဵင်။ ဝၼ်းၼိုင်ႈ လႆႈႁူပ်ႉၺႃးလုၵ်ႈၼွင်ႉၸဝ်ႈပုတ်ႉထသေ ထၢမ်ဝႃႈ မႂ်းပဵၼ်လုၵ်ႈၼွင်ႉၽႂ်။ ၵဝ်ပဵၼ်လုၵ်ႈၼွင်ႉၸဝ်ႈရႁၢၼ်းလူင်ၵေႃးတမဢိူဝ်ႈ။ ႁူဝ်ၼႃႈသူမီးဝႃႇတၸိူင်ႉႁိုဝ်။ ႁူဝ်ၼႃႈႁဝ်းမီးပၢႆးလၢတ်ႈႁေႃး ဢၼတ်ႉတဝႃႇတဢိူဝ်ႈ။ ပႆႇၸႂ်ႈပႆႇသႂ်ႈ ပေႃးၼၼ် ၽိတ်းယဝ်ႉ။ မိူဝ်ႈၽုၵ်ႈလၢတ်ႈမၼ်း ႁႂ်ႈမႃးပႂ်ႉႁဝ်းတီႈၼၼ်ႈ၊ ႁဝ်းတေမႃးထတ်းသၢင်ဝႃႇတမၼ်း ဝႃႈၼႆယဝ်ႉ။ ၸဝ်ႈရႁၢၼ်း လုၵ်ႈၼွင်ႉၸဝ်ႈပုတ်ႉထၵေႃႈ မိူဝ်းၶႆလၢတ်ႈၼႄပုတ်ႉထၸဝ်ႈယဝ်ႉ။ ထိုင်မိူဝ်ႈၽုၵ်ႈမႃး ၵႅၼ်ႇၸဝ်ႈၵေႃႈ ၵႂႃႇပႂ်ႉတီႈၼၼ်ႈ။ သၸ်ႉသၵ သၢင်ႇလူင် တၵတွၼ်းၵေႃႈ မွၵ်ႇလၢတ်ႈလုၵ်ႈၼွင်ႉမၼ်း ၶူၼ်းလိတ်ႉၸဝီႇၶဝ် ၵႂႃႇပၼ်ႁႅင်း။ ၵဝ်ၼႆႉ ၼၢမ်ႇဝၼ်းမိူဝ်ႈၼႆႉ ၵဝ်တေၵႂႃႇၶဵင်ႇတႃႉ ၶႃႈမွပ်ႇပႅတ်ႈ ပၢႆးလၢတ်ႈသၢင်ႇလူင်ၵေႃးတမ ဝႃႈၼႆယဝ်ႉ။ လုၵ်ႈၼွင်ႉၸွမ်းလင်မၼ်းၵေႃႈ ဢၢၼ်ႇႁူဝ်ပၢၵ်ႇသေ မႃးၸူးပုတ်ႉထၸဝ်ႈယဝ်ႉ။ ၽိူဝ်ႇႁူပ်ႉၵၼ် ႁပ်ႉတွၼ်ႈ တုင်းတၵ်ႉၵၼ်ယဝ်ႉ ယွၼ်ႉဢႃႇယုမၼ်းယႂ်ႇ သမ်ႉထၢင်ႇတူဝ်မၼ်းၶိုၵ်ႉသေဝႃႈ ၸဝ်ႈၼွင်ႉသၢင်ႇလူင်ၵေႃးတမႁဝ်း မီးဝႃႇတပၢႆးလၢတ်ႈၸိူင်ႉႁိုဝ်ဢေႈ။ ၸဝ်ႈပုတ်ႉထဝႃႈ လုၵ်ႈၵဝ်သၸ်ႉသၵ ၵဝ်မီးပၢႆးလၢတ်ႈဝႃႇတဢၼတ်ႉတဢိူဝ်ႈ။ သၸ်ႉသၵၸင်ႇၶိုၼ်းဝႃႈ ဢမ်ႇၸႂ်ႈ ဢမ်ႇၸႂ်ႈ ၽိတ်းယဝ်ႉၸဝ်ႈၼွင်ႉဢိူၺ်း ၼႆယဝ်ႉ။ ၸဝ်ႈပုတ်ႉထသမ်ႉဝႃႈ လုၵ်ႈၵဝ်သၸ်ႉသၵ သမ်ႉမီးသင်လႃႇ။ ၵဝ်တႄႉမီးဝႃႇတဢၼိၵ်ႉၸ တုၵ်ႉၶယဝ်ႉ။ ယွၼ်ႉဢမ်ႇမၼ်ႈၼိမ်လႄႈ ၸင်ႇလႆႈၵိူတ်ႇထဝ်ႈ ပဵၼ်တၢႆ ပဵၼ်မႃးတုၵ်ႉၶယဝ်ႉ။ ဢၼ်ၸဝ်ႈၼွင်ႉဝႃႈ တူဝ်ၵဝ်ဢမ်ႇၸႂ်ႈၵဝ် ဢမ်ႇၽွင်းငမ်းလႆႈ ဢၼ်ဝႃႈၼၼ်ႉ ၽိတ်းယဝ်ႉ။ ၽိုၼ်ႉပႅတ်ႈတႃႉ။ တူဝ်ႁဝ်းဝႃႈ ဢမ်ႇၸႂ်ႈတူဝ်ႁဝ်း ဢမ်ႇၽွင်းငမ်းလႆႈဝႃႈၼႆ ႁဝ်းၶႂ်ႈၵိၼ်ၸၢင်ႈၵိၼ် ႁဝ်းၶႂ်ႈၵႂႃႇၸၢင်ႈၵႂႃႇ ဢမ်ႇႁိုဝ်လႃႇ ဝႃႈၼႆ။ ပုတ်ႉထၸဝ်ႈၸင်ႇဝႃႈ ယၢမ်းလဵဝ် ဢႃႇယုၸဝ်ႈလုၵ်ႈမီး 60 ယဝ်ႉ၊ ၶူဝ်ၵေႃႈႁွၵ်ႇ ၶဵဝ်ႈၵေႃႈၶွၼ်း ၼင်ၵေႃႈၶူႇ ၼိူဝ်ႉၵေႃႈယၢၼ်းယဝ်ႉ။ ပေႃးၸႂ်ႈတူဝ်ၵဝ်ႇယူႇ ၽွင်းငမ်းလႆႈယူႇ ၸိုင် သၸ်ႉသၵ ရႁၢၼ်းလူင်ႁဝ်း ဢမ်ႇႁဵတ်းႁႂ်ႈမၼ်းမိူၼ်မိူဝ်ႈဢႃႇယု 18 19 ၼၼ်ႉယူႇသေႇသေႇလႃႇ။ ၸဵပ်းၶႆႈၸိူဝ်းၼၼ်ႉၵေႃႈ ႁဵတ်းဢဝ်ယႃႇႁႂ်ႈမၼ်းၶႆႈမၼ်းၸဵပ်းသေယဝ်ႉၼႃႇ။ ပေႃးပဵၼ်တူဝ်ၸႂ်ၵဝ် ပေႃးၽွင်းငမ်းလႆႈယူႇၵေႃႈ ၸိုင်သမ်ႉပဵၼ်ၼႆလႃႇ ဝႃႈၵႂႃႇၼင်ႇၼႆလႄႈ သၸ်ႉသၵ ရႁၢၼ်းတၵႃႇတွၼ်းၵေႃႈ ဢမ်ႇမီးၶေႃႈတွပ်ႇသင်သေ ၵူမ်ႈႁူဝ် ဢဝ်ႁိူဝ်ႇမၼ်းၸိုမ်းလႆဝႆႉယူႇယဝ်ႉ။ တေႃႇၼႃႈၶုၼ်မႃႇၶ ႁဵတ်းၽီလူးလူင် ယိပ်းလၢပ်ႇမႃးငႃႁူဝ်မၼ်းသေ ႁေး ႁေး တွပ်ႇဝႃႈႁိုဝ်ၵေႃႈတွပ်ႇလႄႈ မႂ်းတူၺ်းၶေႃးမႂ်းၼႄႇ ဝႃႈၼႆလႄႈ ၸင်ႇၵူမ်ႈႁူဝ်ႁပ်ႉႁွင်းဢဝ် ၼတ်ႉတဝႃႇတၵႂႃႇယဝ်ႉ။ မၼ်းၸဝ်ႈၼၼ်ႉ ဢမ်ႇလႆႈမၵ်ႉၽူဝ်သင်။ ဝၢႆးပုတ်ႉထၸဝ်ႈၶဝ်ႈၼိပ်ႉပၢၼ်ႇယဝ်ႉ 200 ပီပၢႆ ၸင်ႇမႃးပဵၼ် ပုတ်ႉထလၵ်ႉၶိတမထေႇ ႁဵတ်းၵၢၼ်သႃႇသၼႃႇ မိူင်းသီႇႁူဝ်ႇယဝ်ႉ။ ယွၼ်ႉပိူဝ်ႈၼႆလႄႈ ၼတ်ႉတသၽေႃးၼႆႉ ပုတ်ႉထၸဝ်ႈ တူၼ်လႂ်ၵေႃႈ တိုၼ်းပဵၼ် ဢၼတ်ႉတဝႃႇတယဝ်ႉ။ ၵေႃႉၽိုၵ်းပဵၼ် ဢရိယႃႇၶဝ် ဢဝ်ၶဝ်ႈၸႂ်တႃႉ။ ႁႃတူၺ်းဢၼတ်ႉတ။ သုၺ်ႇၺၵႃႇလေႇ ပဝိသတ်ႉသ သၼ်ႇတသိတ်ႉတသ်ႉသ ၽိၵ်ႉၶုၼေႃး ထမ်ႇမေႇၼ ထမ်ႇမၵႃႇယေႇၼ ပသ်ႉသတိ။ ၽိၵ်ႉၶုၼေႃး ရႁၢၼ်းၸဝ်ႈၼႆႉ ယၢမ်းလဵဝ် မုၼ်ၸဝ်ႈမုၼ်ၸၢင်း တီႈႁူႉငၢႆႈသမ်ႉ ၵိလေႇသေႇ ၽိၼ်ႇတတီႇတိ ၽိၵ်ႉၶု။ ၵိလေႇသေႇ ၼႂ်းၵိလေႇသႃႇ 11 ၼႆႉ ၽိၼ်ႇတတိ မေႃယႃႉတဝ် ဢဝ်လႅဝ်တႅပ်းၶၢတ်ႇယူႇယဝ်ႉ။ ဢိတိ ယွၼ်ႉမေႃယႃႉတဝ် ဢဝ်လႅဝ်တႅပ်းၶၢတ်ႇၵိလေႇသႃႇၼင်ႇၼႆလႄႈ ၽိၵ်ႉၶု ၸိူဝ်းၶဝ်ၸင်ႇဝႃႈ ၽိၵ်ႉၶု မုၼ်ၸဝ်ႈမုၼ်ၸၢင်းယဝ်ႉ။ မုၼ်ၸဝ်ႈမုၼ်ၸၢင်းၼႆႉ သုၺ်ႇၺၵႃႇလေႇ ယၢမ်းၶၢဝ်းတဵတ်ႇယဵၼ် တီႈတဵတ်ႇယဵၼ်ၼၼ်ႉ ပဝိသတ်ႉသ ၶဝ်ႈယူႇယဝ်ႉ။ သၼ်ႇတသိတ်ႉတသ်ႉသ ဢဝ်ၸႂ်ၼိမ်မၼ်ႈ ဢမ်ႇၽုင်ႉယၢႆႈသေ ထမ်ႇမင်ႇ တီႈထမ်ႇမႃႇရမ်ႇ မၢၵ်ႇႁူဝ်ၸႂ်ၸဝ်ႈၵဝ်ႇၼၼ်ႉ ၵႃႇယေႇၼ ဢဝ်တီႈရုပ်ႈၵႃႇယ ၼၢမ်ႇၵႃႇယလႄႈ ထမ်ႇမေႇၼ ဢဝ်ႁဵတ်းဢႃႇရမ်ႇထမ်းၸဝ်ႈ ပသ်ႉသတိ ယဵမ်ႈယၵ်ႉတူၺ်းယူႇယဝ်ႉ။ ရႁၢၼ်းဢၼ်ဝႃႈၼႆႉ မီးဝႆႉ ၵႃႇမရသမရႁၢၼ်း ယူႇဝၢၼ်ႈပဵၼ်ၼၢင်းဝိသႃႇၶႃႇ ဢၼႃႇထပိၼ်ႇ ဝိသႃႇၶသထေးၶဝ်ၸိူဝ်းၼႆႉယဝ်ႉ။ ၸဵမ်မိူဝ်ႈၼႂ်းပၢၼ်ပုတ်ႉထၸဝ်ႈႁဝ်းၼၼ်ႉ မိူင်းသႃႇဝတ်ႉထိ မီးႁူဝ်ၵူၼ်း 70 လၢၼ်ႉ ပဵၼ်ဢရိယႃႇ 5 လၢၼ်ႉလႄႈ ၵႃႇမရသမရႁၢၼ်း တေမီးၵႃႈႁိုဝ်။ ဢႃႇရမ်ႇမရသမရႁၢၼ်း ပဵၼ်ၼင်ႇၸဝ်ႈသႃႇရိပုတ်ႉၸိူဝ်းၼႆႉ မီးၼမ်ၼႃႇ။ တီႈၼႆႈတႄႉ တေလၢတ်ႈမႃးလွင်ႈဢရိယႃႇ ၸိူဝ်းပဵၼ်ၵၢၼ်ယဝ်ႉတူဝ်ႈၼၼ်ႉဢမ်ႇပႃး၊ လၢတ်ႈၼႄရႁၢၼ်း ပဵၼ်ၸိူဝ်းပႆႇယဝ်ႉၵၢၼ်ယဝ်ႉၼၼ်ႉယဝ်ႉ။ တဵတ်ႇယဵၼ်။ ၼိုင်ႈ၊ ယၢမ်းၶၢဝ်းတဵတ်ႇယဵၼ်။ သွင်၊ တၼ်းႁဵင်းတဵတ်ႇယဵၼ်။ သွင်တီႈၼၼ်ႉ ယူႇသဝ်းသေ ပၵ်းၸႂ်ဢဝ်တီႈရုပ်ႈၵႃႇယ ၼၢမ်ႇၵႃႇယယဝ်ႉ။ ရုပ်ႈၵႃႇယ ဢၼ်ပဵၼ်လုမ်း ဝႃႇယေႃးထၢတ်ႈ လုၵ်ႉတီႈမၢၵ်ႇႁူဝ်ၸႂ်ၸဝ်ႈၵဝ်ႇ ႁူမ်ဝႅတ်ႈ ထူၺ်ႈထွၼ်ဢွၵ်ႇမႃးတီႈပၢၵ်ႇၶူႈလင်တင်းသဵင်ႈ သမ်ႉၽုတ်ႇဢဝ်တီႈပၢၵ်ႇႁူးၶူႈလင် ၶဝ်ႈႁွတ်ႈမၢၵ်ႇႁူဝ်ၸႂ် ႁူမ်ပွင်း သွင်တီႈၼႆႉ ဢၼ်ပွင်းဢၼ်ဝႅတ်ႈ ပဵၼ်ဢၼ်ႁဵတ်းသင်။ ဢၼ်ႁႂ်ႈၽွင်းႁႂ်ႈဝႅပ်ႈၼၼ်ႉ ပဵၼ်ၼၢမ်ႇၸေႇတသိၵ်ႈ သင်ႇၶႃႇရယဝ်ႉ။ တီႈတၼ်းႁႅင်းမၢၵ်ႇႁူဝ်ၸႂ် ဢၼ်လူမ်းၽၢႆႇၼွၵ်ႈၶဝ်ႈမႃး ႁွတ်ႈသႂ်ႇသေၽွင်းၼၼ်ႉ တၢႆယဝ်ႉ။ သမ်ႉတႄႇတီႈမၢၵ်ႇႁူဝ်ၸႂ်ၼင်ႇၵဝ်ႇ ပုမ်ဝႅပ်ႈထူၺ်ႈဢွၵ်ႇၼၼ်ႉၵေႃႈ တၢႆယဝ်ႉ။ တီႈၼႆႈ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉသိပ်းၸိၼ်သႂ်ႇ ဢၼ်ပွင်းယူႇ ဝႅပ်ႈထူၺ်ႈဢွၵ်ႇၼၼ်ႉၵေႃႈ တၢႆယဝ်ႉ။ တီႈၼႆႈ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉသိပ်းၸိၼ်သႂ်ႇ ဢၼ်ပွင်းယူႇ ဝႅပ်ႈယူႇၼႆႉ ဢမ်ႇမၼ်ႈ ပဵၼ်ဢၼိၸ်ႉၸႃႇ။ ဢၼ်လႆႈႁပ်ႉတုင်းဢဝ် ပွင်းဝႅပ်ႈၼႆႉ ပဵၼ်တုၵ်ႉၶ။ ၼႂ်းၵႃႈၼႆႉ ယွၼ်ႉဝႃႈ ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇၽွင်းငမ်းလႆႈလႄႈ ၸင်ႇပဵၼ် ဢေႃႈ ဢၼတ်ႉတ ဝူၼ်ႉသႂ်ႇၼင်ႇၼႆ။ ပေႃးသတိ ၵဵပ်းၸႂ်ပိဝ် သူင်ႇသမႃႇထိ ၼိမ်သိုင်ႈယဝ်ႉ ပွႆႇဝၢင်းဝႆႉ ပၢႆးဝူၼ်ႉသေ ဢဝ်သမ်ႇမႃႇတိတ်ႉထိ မၵ်ႉၵႃႇ ဝိပသ်သၼႃႇၺၢၼ်ႇ ယဵမ်ႈယၵ်ႉတီႈမၢၵ်ႇႁူဝ်ၸႂ်ၸဝ်ႈၵဝ်ႇ ဢၼ်ပဵၼ်ထမ်ႇမႃႇရၢမ်ႇၼၼ်ႉယဝ်ႉ။ ပေႃးႁႅင်းသမႃႇထိလႄႈ သမ်ႇမႃႇတိတ်ႉထိမၵ်ႉၵႃႇ ၶိုၼ်ႈပဵင်းၵၼ်မႃးယဝ်ႉၸမ်ႉ ငၢႆႈငၢႆႈဢွၼ်ၵူၺ်း။ ထမ်းၸဝ်ႈၼင်ႇၵၼ် ႁဵတ်းၵၢၼ်ပၼ်ၵၼ်လႄႈ ဢေႃးပၼ်ႇၼေႇယိၵေႃး ထမ်းၸဝ်ႈဢၼ်ပႃးၸပ်းယူႇၼၼ်ႉ ယိုၼ်ႈသူင်ႇတီႈ ဢေးႁိပတ်ႉသိၵေႃး ဢၼ်ႁွင်ႉၸႂ်ႉတူၺ်း သၼ်ႇတိတ်ႉထိၵေႃး ႁၼ်သိုဝ်ႈၼႃႈ ဢမ်ႇမီးဢၼ်လပ်ႉ ဢၵႃႇလိၵေႃး ဢမ်ႇပႂ်ႉၽွင်းယၢမ်း ပတ်ႉၸတံ ဝေႇတိတပ်ႉပေႃး ၸဝ်ႈမၵ်ႉသီႇၸဝ်ႈၶဝ် ဢဝ်မၵ်ႉၺၢၼ်ႇသေ ႁႃႁၼ်မႃး ႁင်းၽႂ်ႁင်းမၼ်းယဝ်ႉ။ ၵုင်ႇမုၼ်ထမ်းၸဝ်ႈႁူၵ်းပိူင်ၼႆႉ ၼင်ႈတီႈလဵဝ်သေလႆႈ ႁဵတ်းႁိုဝ်လႆႈ ဢၼ်ဝႃႈၼၼ်ႉ သၵ်ႉၶႃႇတေႃး ယွၼ်ႉၸဝ်ႈႁေႃးဝႆႉ သဵတ်ႈၸႃႇသီႇပိူင် ႁႂ်ႈဢဝ်မဢင်ႇၵႃႇ မၵ်ႉၵသဵတ်ႈၸႃႇသေ တုၵ်ႉၶသဵတ်ႈၸႃႇ ပွင်းဝႅပ်ႈ ရုပ်ႈၼၢမ်ႇပဵၼ်လူႉဢမ်ႇမၼ်ႈ ဢၼ်လႆႈႁပ်ႉဢဝ်လွင်ႈဢမ်ႇၵိုမ်း ပဵၼ်တုၵ်ႉၶသဵတ်ႈၸႃႇသွင်ပိူင်ၼႆႉ ယွၼ်ႉဢမ်ႇၸႂ်ႈၵဝ် ဢမ်ႇၽွင်းငမ်းလႆႈလႄႈ ၸင်ႇပဵၼ်ယဝ်ႉ။ ဢၼ်လၢတ်ႈၼႆႉ ပဵၼ်သၵ်ႉၶႃႇတၵုင်ႇထမ်းၸဝ်ႈယဝ်ႉ။ ထမ်ႇမရမ်ႇမၼ တူၺ်းၶိုတ်းၶိုတ်းတႃႉ ဢႃႇၸႃႇရမၵ်ႉဢရိယႃႇ ထမ်းၸဝ်ႈယိုၼ်ႈသူင်ႇမႃး ပေႃးႁၼ်ၺႃး ပဵၼ်မၵ်ႉၽူဝ်ၵႂႃႇ ၽူဝ်သီႇၶၵ်ႉ မၵ်ႉၵသုင်သုတ်း ၶုတ်းမူတ်းၵိလေႇသႃႇ သမႃႇထိဢမ်ႇလူဝ်ႇ ၽူဝ်ႁပ်ႉၽွၼ်းၵႂႃႇ ၽူဝ်ၸၼ်ႉထမ်းတမ် ၸႂ်ႁပ်ႉတၢင်ႇယွင်ႈႁူဝ်မႃႇ လူဝ်ႇၶဝ်ႈၽလ သုၶမေႃၸမ်ၼႃႇ ၽူႈၽိုၵ်းႁႃၶႆႈထမ်း လုၵ်ႈၶမ်းၸဝ်ႈပုတ်ႉထႃႇ တူၺ်းႁႂ်ႈႁၼ်ဢၼတ်ႉတ ဢႃႇၸႃႇရမၵ်ႉဢရိယႃႇ။ ႁဵတ်းတူၺ်းလူး။ ၼိုင်ႈ၊ တႃၸႂ်ႈငဝ်းလႅင်းႁၢင်ႈႁၼ်ႁူႉ။ သွင်၊ ႁူၸႂ်ႈႁႂ်ႈပွင်ႇသဵင်ငိၼ်းႁူႉ။ သၢမ်၊ ၶူႈလင်ၸႂ်လူမ်းဢၢႆသုတ်ႇၼူမ်ႁူႉ။ သီႇ၊ လိၼ်ႉၸႂ်ၼမ်ႉဢရသႃႇလႅမ်ႈၸုပ်ႇႁူႉ။ ႁႃႈ၊ တူဝ်ၸႂ် ဢုၼ်ႇၵႅၼ်ႇၵတ်းမႆႈၼိူဝ်ႉၼင်တိုဝ်ႉႁူႉ။ ၼႂ်းႁႃႈပိူင်ၼႆႉ ပဵၼ်ဢႃႇရမ်ႇၽၢႆႇၼွၵ်ႈ တုမ်ႉလေႃႇၺႃးၵၼ်သေ ႁပ်ႉသွပ်ႇ တႅပ်းတတ်းမၼေႃးၸႂ်လူင်သၢမ်သဵၼ်ႈ ပဵၼ်မႃးထမ်ႇမရမ်ႇယဝ်ႉ။ ပဵၼ်ၼင်ႇလူမ်းဢၼ်ၶဝ်ႈဢွၵ်ႇ တိူဝ်ႉယူႇတီႈပၢၵ်ႇၶူႈလင်ၼၼ်ႉ ဢမ်ႇၸႂ်ႈဢၢႆသုတ်ႇၼူမ်ႁူႉ ၽွတ်ႉထပ်ႉပထၢတ်ႈ တိူဝ်ႉၵႃႇယပသႃႇတယဝ်ႉ။ ၸိၵ်းႁူဝ်ထိုင်ပၢႆတိၼ်ပၢႆမိုဝ်းၼၼ်ႉ ၵႃႇယပသႃႇတ တူဝ်ၸွတ်ႇၸိင်ႇယဝ်ႉ။ ထမ်ႇမရမ်ႇၼႆႉ မၼ်းႁပ်ႉဢဝ်ဢႃႇရမ်ႇၽၢႆႇၼွၵ်ႈ ဢၼ်ပူၼ်ႉမႃးၸူဝ်ႈလဵပ်ႈမိုဝ်း တေႃႇထိုင်လၢႆဝၼ်း လၢႆလိူၼ် လၢႆပီတၢင်းလင်လႄႈ တီႈပႆႇၽႅဝ်ၽၢႆႇၼႃႈ ၵႆၸမ်ဢူၼ်ႈၼႃႈ ၽွင်ၼႃႈၼၼ်ႉသေ ႁဵတ်းပဵၼ်ထမ်ႇမရမ်ႇယဝ်ႉ။ တီႈထမ်ႇမရမ်ႇၼႆႉ တေလႆႈဢဝ်သမ်ႇမႃႇသင်ႇၵပ်ႉပ ၶိူင်ႈယိပ်းမၵ်ႉဢရိယႃႇၶဝ် ဝူၼ်ႉသႂ်ႇပၼ်ဢၼတ်ႉတ။ ရုပ်ႈၼၢမ်ႇပဵၼ်လူႉ ၶၼ်ၸႂ်ပဵၼ်ဢၼတ်ႉတ။ တင်ႈသတိ ၵဵပ်းၸႂ်ပိဝ် သူင်ႇသမႃႇထိ။ ပေႃးသမႃႇထိၼိမ်မႃးယဝ်ႉ ဢဝ်ၶိူင်ႈယိပ်းတၢင်းႁၼ် မၵ်ႉဢရိယႃႇ သမ်ႇမႃႇတိတ်ႉထိ ယဵမ်ႈယၵ်ႉၸမ်ႉ ဢေႃးပၼေႇယိၵ ထ ထမ်းၸဝ်ႈၼၼ်ႉ တေယိုၼ်ႈသူင်ႇမႃးလႄႈ ၼႂ်းၵုင်ႇတူဝ် တီႈမၢၵ်ႇႁူဝ်ၸႂ်ႁွႆႈၽႅၼ်ယူႇၼၼ်ႉ ထၢတ်ႈၾႆးတေၸေႃးၽုတ်းပေႃႇၸိုင် မႆႈၵတ်းၼႆႉ ဢမ်ႇမိူၼ်မႆႈၾႆးၾႃႉ မႆႈၾႆးမုၵ်ႉ။ ၵတ်းၵေႃႈၵတ်းဢမ်ႇမိူၼ်ၵၼ် ၵတ်းမူၺ်ႈၼမ်ႉၶႅင် ၵတ်းပႅၵ်ႇပိူင်ႈ မႆႈပႅၵ်ႇပိူင်ႈ တေသူင်ႇမႃးယူႇယဝ်ႉ။ လူမ်းၽၼ်ႉသႄႇၸီး တၢမ်တႅင်းပႅၼ်း ၼဵတ်းသၢၼ်ႇ ၸဵပ်းၵႅၼ်ႇၸိူဝ်းၼႆႉ တေပေႃႇသူင်ႇမႃးယဝ်ႉ။ ပေႃးပဵၼ်ထမ်းၸဝ်ႈ သူင်ႇပၼ်သမ်ႉ ဢမ်ႇႁိုင်သင် ၸူဝ်ႈ 3-4 မဵတ်ႉ ပူၼ်ႉၵႂႃႇၵူၺ်း။ သမႃႇတိထိ ႁၼ်သူင်ႇပၼ် မၵ်ႉဢရိယႃႇတႅပ်းလႄႈ ၵိလေႇသႃႇၵေႃႈ တၵ်းလုတ်ႇပၢင်ႇၵႂႃႇယဝ်ႉ။ တီႈၼႆႈၸမ်ႉ တေလႆႈႁဵတ်းၼင်ႇၵူၼ်းလိူဝ်မႆႉ။ ၼိုင်ႈ မိုဝ်းသွင်ၶွၼ်၊ သွင် ဢဵၼ်ႁႅင်း၊ သၢမ် ႁွႆးမၢႆမီႈ၊ သီႇ ၶူမ်းလဵၵ်းလိူဝ်။ ပေႃးဢၢင်ႇၵႃႇသီႇပိူင်တဵမ်ၸမ်ႉ တုမ်မႆႉပဵၼ်ပႅၼ်ႈယဝ်ႉ။ ၼိုင်ႈ မိုဝ်းသွင်ၶွၼ် သမ်ႇမႃႇသင်ႇၵပ်ႉပ သတိ၊ သွင် ဢဵၼ်ႁႅင်း သမ်ႇမႃႇဝႃႇယႃႇမ၊ သၢမ် မၢႆမီႈ သမ်ႇမႃႇထိ၊ သီႇ ၶူမ်းလဵၵ်းလိူဝ် သမ်ႇမႃႇတိထိယဝ်ႉ။ ပေႃးႁူမ်ႈမၵ်ႉဢၢင်ႇၵႃႇႁႃႈပိူင် တဵမ်ၽဵင်ႇၵၼ်ၸမ်ႉ ထမ်ႇမရၢမ်ႇ ဢၼ်ယၵ်ႉယဵမ်ႈယူႇၼၼ်ႉ တေပဵၼ်ဢႃႇရၢမ်ႇမၵ်ႉၽူဝ်ႇယူႇဢမ်ႇႁၢင်ႉယဝ်ႉ။ သမႃႇထိၼႆႉ မၼ်းႁဵတ်းၵၢၼ်တီႉၵမ်ဝႆႉၵိလေႇသႃႇ၊ ပေႃးႁႅင်းဢူၼ်ႈယဝ်ႉ ၵိလေႇသႃႇလွတ်ႈၶိုၼ်းမိူၼ်ၵဝ်ႇယဝ်ႉ။ သမႃႇတိထိၼႆႉ မတ်ႉသူင်မၵ်ႉယဝ်ႉ။ ပေႃးမတ်ႉလၢႆလၢႆ ပေႃးသမႃႇထိဢမ်ႇတီႉၵမ်ဝႆႉ ဢမ်ႇၸၢင်ႈႁဵတ်းႁိုဝ်။ ယွၼ်ႉၼႆလႄႈ လူဝ်ႇၶတ်းၸႂ် ႁႂ်ႈႁႅင်းၶဝ်ၶိုၼ်ႈၽဵင်ႇပဵင်းၵၼ်။ ၵုင်ႇထမ်းၸဝ်ႈႁူၵ်းပိူင်။ ၼိုင်ႈ သၵ်ႉၶႃႇတ ၵႂၢမ်းထၢမ်ဢွၵ်ႇၼႂ်းသူပ်းၶမ်းၸဝ်ႈ။ သွင် ဢေႇႁိပတ်ႉသိၵ ႁွင်ႉမွၵ်ႇတဝ်ႈမႃးတူၺ်း။ သၢမ် ဢေႃးပၼ်ႇၼီႇယိၵ သူင်ႇပၼ်ၵူၺ်းၼင်ႇဝႃႈ။ သီႇ သၼ်ႇတိတ်ႉထိၵ ႁၼ်သိုဝ်ႈၼႃႈၵပ်းတၢမ်း။ ႁႃႈ ဢၵႃႇလိၵ ဢမ်ႇပႂ်ႉမိူဝ်ႈၶၢဝ်းယၢမ်းမိုဝ်ႉဝၼ်း။ ႁူၵ်း ပတ်ႉသတၢင်ႇ ဝေႇတိတပ်ႉပ ၽူႈမီးသမႃႇတိတ်ႉထိမၵ်ႉၽႂ်မၼ်း ႁႃႁၼ်ဢၢင်ႇၵႃႇႁႃႈပိူင် ၸုမ်ႇတဵမ်တၼ်းပဵၼ်ၽူႈယဝ်ႉယဝ်ႉ။ ဢၼ်ထမ်းဢရိယႃႇၶဝ်ယွမ်း။ ပၼ်ႇၸမႃႇၼိ ၽိၵ်ႉၶဝေႇ သတ်ႉထမ်ႇမပရိႁႃႇၼႃႇယ ကတမႃႇၼိ ပၼ်ႇၸ။ ၼိုင်ႈ ၵမ်ႇမရႃႇမတႃႇ၊ သွင် ၽတ်ႉသရႃႇမတႃႇ၊ သၢမ် မိတ်ႉတရႃႇမတႃႇ၊ သီႇ မိတ်ႉထရႃႇမတႃႇ၊ ႁႃႈ သင်ႇၶႃႇရဝိမုတ်ႉတ ၸိတ်ႉတမ်ႇ ၼ ပတ်ႉသ ဝၵ်ႉၶတိ။ ၽိၵ်ႉၶဝေႇ ၵေႃႉမုင်ႈႁၼ်ၽေး ၵိူတ်ႇထဝ်ႈပဵၼ်တၢႆ ဢၼ်တေမႃးတၢင်းၼႃႈၼၼ်ႉလႄႈ လုၵ်ႈႁၵ်ႉၶဝ်တင်းသဵင်ႈၼေႃႈ။ သတ်ႉထမ်ႇမပရိႁႃႇၼႃႇယ ဢၼ်ဢဝ်မၵ်ႉဢင်ႇၵႃႇပႅတ်ႇပိူင် ၶိူင်ႈယိပ်းတႃႇပဵၼ်ဢရိယႃႇၶဝ်ယုပ်ႈယွမ်းၼၼ်ႉ ပၼ်ႇၸ မီးႁႃႈပိူင်ၸဵင်ႇယဝ်ႉ။ ၵတမႃႇၼိ ပၼ်ႇၸ ႁႃႈပိူင် ပဵၼ်ဢၼ်လႂ်ၸမ်ႉၼေႃႈ။ ၼိုင်ႈ ၵမ်ႇမရမ်ႇမတႃႇ မူၼ်ႈသိူဝ်းၸွမ်းတၢင်းႁဵတ်းၵၢၼ်လေႃးၵီႇၼႆႉ ပိူင်ၼိုင်ႈ။ သွင် ၽတ်ႉသရမ်ႇမတႃႇ မူၼ်ႈသိူဝ်းၸွမ်းတၢင်းဢုပ်ႇတၢင်းလၢတ်ႈၼႆႉ ပိူင်ၼိုင်ႈ။ သၢမ် မိတ်ႉတရမ်ႇမတႃႇ မူၼ်ႈသိူဝ်းၸွမ်းဢူၺ်းၵေႃႉၼႆႉ ပိူင်ၼိုင်ႈ။ သီႇ မိတ်ႉထရမ်ႇမတႃႇ မူၼ်ႈသိူဝ်းၸွမ်းတၢင်းၼွၼ်းၼႆႉ ပိူင်ၼိုင်ႈ။ ႁႃႈ သင်ႇၶႃႇရဝိမုတ်ႉတၸိတ်ႉတံ ၸႂ်ၶႂ်ႈပူၼ်ႉလွတ်ႈသင်ႇၶႃႇရၼၼ်ႉ ၼ ပတ်ႉၸဝၵ်ႉၵတိ ဢမ်ႇဝူၼ်ႉႁွတ်ႈၼႆ ပိူင်ၼိုင်ႈ။ ဢိတိ ၸိူဝ်းဢၼ်လၢတ်ႈမႃးၼႆႉ ပၼ်ႇၸ မီးႁႃႈပိူင်လႄႈ သတ်ႉထမ်ႇမပရိႁႃႇၼႃႇယ ဢဝ်ထမ်းၸဝ်ႈ ႁဵတ်းၶိူင်ႈယိပ်း မၵ်ႉပႅတ်ႇပိူင် တႃႇပဵၼ်ဢရိယႃႇၶဝ် ယုပ်ႈယွမ်းယဝ်ႉ။ ၼႂ်းထမ်းဢရိယႃႇၶဝ် တုၵ်းယွမ်းႁႃႈပိူင်ၼႆႉ ပဵၼ်ၼင်ႇ ၼၢင်းဝိသႃႇၶႃႇ ဢၼႃႇထပိၼ်ႇၶဝ်ၼႆႉ ယွၼ်ႉႁူမ်ႈမူၼ်ႈၸွမ်းၵၢၼ်ဝေႇယႃႇဝိတ်ႉသလႄႈ ပဵၼ်သေႃးတႃႇပၼ်ႇဝႆႉၸဵမ်ၸဝ်ႈ။ မၵ်ႉၽၢႆႇၼိူဝ်သၢမ်မၵ်ႉၼၼ်ႉ ဢမ်ႇၶိုၼ်ႈလႆႈ ဢဝ်တုၵ်းယွမ်းၵႂႃႇယဝ်ႉ။ တီႈၼႆႈ ၶႂ်ႈၼႄပိုၼ်းမၼ်း ဢိတ်းၼိုင်ႈၵွၼ်ႇ။ မိူဝ်ႈဢႃႇယုၸဝ်ႈမီးယူႇတီႈၼႂ်းသႃႇဝတ်ႉထိၼၼ်ႉ မီးပုင်ႇၼႃးၵူၼ်းမီးလူင်ၵေႃႉၼိုင်ႈ ၸိုဝ်ႈဝႃႈ ၵေႇၼိယ။ ပၢႆႈၽၢတ်ႇပႅတ်ႈႁိူၼ်းယေး မေးၼၢင်းၶူဝ်းၶွင်သေ ၵႂႃႇႁဵတ်းရသေႉယဝ်ႉ။ တီႈမၼ်းၵႂႃႇယူႇၼၼ်ႉ ၼမ်ႉလီ လိၼ်လီလႄႈ မၼ်းၸင်ႇၵႂႃႇၽုၵ်ႇမၢၵ်ႇဝၢၼ် မၢၵ်ႇၸွၵ်း မၢၵ်ႇၶေႃ ၶဝ်ႈၵွႆ ၶဝ်ႈၵၢပ်ႇ ၽိူၵ်ႇမၼ်း ဝၼ်းဝၼ်းသေလၢႆ ဢမ်ႇလႆႈယူႇလႆႈသဝ်း မတ်ႉမိုဝ်းၽႅၼ်ႇၼမ်ႉမၢၵ်ႇႁၢၼ် တႆႈတိၼ်ပၼ်တၵႃႇၶဝ်ယူႇယဝ်ႉ။ မီးၼႂ်ၼိုင်ႈ ၸဝ်ႈပုတ်ႉထႁဝ်း လႆႈႁၼ်ၸႂ်မၼ်း တႃႇတေလႆႈမၵ်ႉၽူဝ်ႇထမ်းၸဝ်ႈၼၼ်ႉ။ ပေႃးသုင်းသွမ်းယဝ်ႉ ၵႅၼ်ႇၸဝ်ႈၸင်ႇႁွတ်ႈၽႅဝ်ၵႂႃႇတီႈမၼ်းယူႇၼၼ်ႉသေ ႁွင်ႉထၢမ်၊ ႁေး ၵေႇၼိယ ပေႃႈၸဝ်ႈႁိူၼ်း ၵိၼ်ၽၵ်းသင် ႁဵတ်းၵၢၼ်ၽုၵ်ႇသင်မိူဝ်ႈၼႆႉ ဝႃႈၼႆသေ ပူၼ်ႉၵႂႃႇလႄႈ မၼ်းၵေႃႈၽိတ်းၸႂ်ၼႃႇ။ သင်ႇလူင်ၵေႃးတမၼႆႉ လိုင်းၼႃႇ ဢမ်ႇႁူႉသင် မႃးဝႃႈၵႂၢမ်းၼင်ႇၼႆ ႁႃးႁႃး ၼႆသေ ဢဝ်မၢၵ်ႇႁိၼ်ၵွၼ်ႈလိၼ် ၽၢတ်ႇသိုင်ႈၸွမ်းလင်ၵႅၼ်ႇၸဝ်ႈယဝ်ႉ။ ထိုင်မႃးၼႂ်ၽုၵ်ႈ သမ်ႉၵႂႃႇဝႃႈထႅင်ႈ မၼ်းၵေႃႈၸႂ်လမ် တႃဢမ်ႇတူၺ်းလီလီ ၵဝ်ပဵၼ်ရသေႉ မႂ်းဢမ်ႇႁူႉႁႃႉ ဝႃႈၼႆ ဢဝ်ၽႃႉၽၢတ်ႇၸွမ်းလင်ပုတ်ႉထၸဝ်ႈ။ ထိုင်သၢမ်ၼႂ်ၵေႃႈ ၵႂႃႇဝႃႈထႅင်ႈ မၼ်းၵေႃႈၼင်ႈသေဝူၼ်ႉ သုတ်းတီႈၵဝ်ပဵၼ်ရသေႉ သမ်ႉႁွင်ႉၵဝ်ပေႃႈၸဝ်ႈႁိူၼ်းၼေႃႈ ဝႃႈၼႆ။ ယူႇၵမ်းၼိုင်ႈ ၸင်ႇပွင်ႇၸႂ်ဝႃႈ ၸႂ်ႈတႄႉယဝ်ႉ ၵၢၼ်ရသေႉၼႆႉ တေလႆႈတူၺ်းၵသႅင်ၵမ်ႇမထၢၼ်း ၵဝ်သမ်ႉၵုမ်ႇမႃးႁဵတ်းၵၢၼ်ၵူၼ်းႁိူၼ်းလႄႈ မၼ်းၸင်ႇႁွင်ႉၵဝ်ဝႃႈ ပေႃႈၸဝ်ႈႁိူၼ်းၼႆယဝ်ႉ။ ၸင်ႇဢဝ်ၽႃႉဢဝ်သဵမ်မၼ်း ၽၢတ်ႇပႅတ်ႈသေ ၸွမ်းၶႆႈပုတ်ႉထၸဝ်ႈယဝ်ႉ။ ပေႃးမၼ်းၵႂႃႇဝႆႈလဝ်ႈယွၼ်းထွမ်ႇထမ်းၸဝ်ႈၼႆၵေႃႈ ၸဝ်ႈပုတ်ႉထၸင်ႇဢဝ်သၸ်ႉၸႃႇသီႇၶေႃႈႁေႃးပၼ်လႄႈ တူၵ်းပဵၼ်ဢၼႃႇၵၢမ်ႇၵႂႃႇယဝ်ႉ။ တီႈၼႆႈ လီဢွၼ်ၵၼ်ဝူၼ်ႉၶိုတ်းၶိုတ်းယဝ်ႉ။ ဢင်ႇၵႃႇလုၵ်ႈႁၵ်ႉၸဝ်ႈပႅတ်ႇတူၼ် ၽၵဝတသႃႇဝၵ လုၵ်ႈႁၵ်ႉပရမတ်ႉသင်ႇၶႃႇ။ ၼိုင်ႈ သုပတိပၼ်ႇၼႃႇ သိၼ်ၸႂ်။ သွင် ဢုၸုပတိပၼ်ႇၼေႃး မေႃၵဵပ်းသိမ်းတူၼ်ႈၸႂ်ၼိမ်မၼ်ႈ။ သၢမ် ၺႃႇယပတိပၼ်ႇၼႃႇ မေႃဢဝ်သမ္မႃႇတိတ်ႉထိမႃး ႁၼ်ၵႂႃႇၼႂ်းဢၼတ်ႉတ။ သီႇ သႃႇမိသိပတိပၼ်ႇၼေႃး ထမ်းၸဝ်ႈလႄႈ ပတ်ႉၸေးသီႇပိူင် ပဵၼ်ၶွင်သုၼ်ႇတူဝ်ၸဝ်ႈယဝ်ႉ။ ၼိုင်ႈ သွင် သၢမ် ပဵၼ်မၵ်ႉ၊ သီႇ ပဵၼ်ၽူဝ်။ ဢထ ႁူမ်ႈပႅတ်ႇၸဝ်ႈ သီႇၵုၵ်ႉၵိုၵ်းလေႃး။ ၼိုင်ႈ ဢႃႇႁုၼေႇယ ၶူဝ်းလူႇတၢၼ်းတီႈၵႆယိူင်းမႃး လူႇတၢၼ်းယေႃးႁပ်ႉဢႃႈ။ သွင် ပႃႇႁုၼေႇယ ပိူၼ်ႈယိူင်းလူႇသင်ႇၶႃႇတင်းၼမ်။ သၢမ် တၵ်ႉၶိၼေႇယ ပိူၼ်ႈယိူင်းလူႇဢရိယႃႇၵႆၸမ်ႁပ်ႉဢႃႈ။ သီႇ ဢၼ်ႇၸလီ လီဢဝ် မိူင်းငုပ်ႉၵၢပ်ႈလူႇပူႇၸေႃႇဝၼ်းၼႂ်။ ႁႃႈ ပုင်ႇၺႃႇၶိတ်ႉတမ်ႇ ၶဝ်ႈပဵၼ်လိၼ်လီ မီးမၼ်ႈၵႅၼ်ႇ ပဵင်းၸႂ်တီႈသွမ်ႈ လေႃးၵသႃႇတိ တီႈၽုၵ်ႇဢွမ်ၵုသူဝ်ႇၽီၵူၼ်းၼႆယဝ်ႉ။ ၶူမ်ႈၵုင်ႇၸဝ်ႈၵဝ်ႈပိူင်။ တႃႇၵူတ်ႇထတ်းၸႂ်ဢရိယႃႇၶဝ်။ ၼၢမ်ႇၵိလေႇသႃႇ 10 တူဝ်ၼႆႉ မိူၼ်မႃ ဢႃႇရမ်ႇၵႃႇမ မိူၼ်ယိူဝ်ႇၵႃႇႁုၼ်း ဢၼ်ၵိၼ်ပူၼ်ႉ 24 ၸူဝ်ႈမူင်းသေ ထွၵ်ႇထၢႆႇပႅတ်ႈၼၼ်ႉယဝ်ႉ။ ၼိုင်ႈ ပုထုၸၼ်ႇ မိူၼ်မႃၵၢင်ၵိဝ်ႇဢမ်ႇမီးၸဝ်ႈ ပေႃးၵႂႃႇၺႃးယိူဝ်ႇၵဝ်ႇၵူၼ်းပႅတ်ႈၼၼ်ႉ ၼူမ်ၼူမ်ၵိၼ်ၵိၼ် ၵႃႈဢမ်ႇသဵင်ႈတင်းၵွင်ဢမ်ႇပေႃး။ သွင် သေႃးတႃႇပၢၼ်ႇ မိူၼ်မႃမီးၸဝ်ႈ ၵိၼ်ၶဝ်ႈၸၢၼ်ၼမ်ႉၽၵ်းၵွႆး ပေႃးၵႂႃႇၺႃးၵွင်ယိူဝ်ႇၵဝ်ႇၵူၼ်းပႅတ်ႈၼၼ်ႉ ၵိၼ်ၼူမ်တၼ်တၢၼ်ယဝ်ႉ။ သၢမ် သၵတႃႇၵၢမ်ႇ ပဵၼ်မိူၼ်မႃသထေး ၵိၼ်ၼိူဝ်ႉမူၼိူဝ်ႉၵႆႇလၢႆလၢႆ ပေႃးၺႃးယိူဝ်ႇၵဝ်ႇၵူၼ်းပႅတ်ႈ ၼူမ်လၢႆလၢႆ ဢမ်ႇၵိၼ်သေဢိတ်းယဝ်ႉ။ သီႇ ဢၼႃႇၵၢမ်ႇ ၸႂ်မႃဢမ်ႇမီးယဝ်ႉ ၵိၼ်ၵေႃႈဢမ်ႇၵိၼ် ၼူမ်ၵေႃႈဢမ်ႇၼူမ်။ ႁႃႈ ဢရႁတ်ႉတ ၶႅၼ်းပၢႆႈၵႆယဝ်ႉ တီႈတႅၵ်ႈမၼ်းမိူၼ်မီၼႆယဝ်ႉ။ ယေႃးၵီႇဢႃႇသရဢရိယႃႇၶဝ် ႁႂ်ႈမေႃၵူတ်ႇတူၺ်းၼၢမ်ႇ ဢၵုသူဝ်ႇၸေႇတသိၵ်ႈ ဢၼ်ဝႃႈ ၵိလေႇသႃႇ ၵဝ်မီး ဢမ်ႇမီး၊ ဝိပသ်သၼႃႇၺၢၼ်ႇ သုတ်းဢမ်ႇသုတ်း ဢၼ်ဝႃႈၼၼ်ႉ လူဝ်ႇထတ်းသိၼ်တူၺ်း ၼႂ်းၶၼ်ႇထႃႇတူဝ်ၵဝ်ႇ ပဵၼ်ၼင်ႇတီႈတႅၵ်ႈၼႄမႃးၼႆႉယဝ်ႉ။ ၵိလေႇသႃႇၼႆႉ မိူၼ်မႃ ဢႃႇရမ်ႇၵႃႇမၼႆႉ မိူၼ်ယိူဝ်ႇၵဝ်ႇၵူၼ်းပႅတ်ႈၼၼ်ႉယဝ်ႉ။ ၾၢင်ႉသတိတႃႉ။ ၸိူဝ်းဢၼ်လၢတ်ႈၼႄမႃး ၵုင်ႇဢင်ႇၵႃႇဢရိယႃႇပႅတ်ႇၸဝ်ႈ လုၵ်ႈႁၵ်ႉသႃႇဝၵပုတ်ႉထၸဝ်ႈ တေႃႇသၢမ်ၼၼ်ႉ ပဵၼ်ဢႃႇသရမၵ်ႉဢရိယႃႇလႄႈ မၵ်ႉဢရိယႃႇယဝ်ႉ။ ဢၼ်ပဵၼ်မၵ်ႉဢရိယႃႇၼၼ်ႉ ႁွင်ႉဝႃႈ ၸဝ်ႈမၵ်ႉသီႇၸဝ်ႈယဝ်ႉ။ မၵ်ႉဢႃႇသရၼၼ်ႉ ပဵၼ်ယေႃးၵီႇၶဝ် ၽိုၵ်းပဵၼ်မၵ်ႉဢရိယႃႇယဝ်ႉ။ တီႈသီႇၼၼ်ႉ ပဵၼ်ၸဝ်ႈၽူႈသီႇၸဝ်ႈယဝ်ႉ။ ႁူမ်ႈပဵၼ်ဢရိယႃႇပႅတ်ႇၸဝ်ႈ သီႇၵၢၵ်ႈသွင်ၸုမ်ႇယဝ်ႉ။ ၽူႈၼၼ်ႉ ဢၼ်လႆႈႁပ်ႉဝူၺ်ႇဢဝ် ၽွၼ်းလီထမ်ႇမလႄႈ ပတ်ႉၸသီႇပိူင် ပဵၼ်ၶွင်သုၼ်ႇတူဝ်ယဝ်ႉလႄႈ လီဢဝ်မိုဝ်းသွင်ၶွၼ်ငူပ်ႉၵၼ်ဝႆႈ ၶူဝ်းၶွင်ဢၼ်ပိူၼ်ႈယူႇတီႈၵႆသေလူႇမႃး ဢၼ်ပိူၼ်ႈယိူင်းၸူးသင်ႇၶႃႇတင်းၼမ် ဢိၵ်ႇၼိပ်ႉပၢၼ်ႇသေလူႇမႃး ဢၼ်ပိူၼ်ႈယိူင်းၸူးဢရိယႃႇၶဝ်သေလူႇမႃး ႁပ်ႉတုင်းဢၢပ်ႈၼႂ်းၸဝ်ႈပႅတ်ႇတူၼ်ၼႆႉ ပဵၼ်တိုၵ်းၼႃးလီ တီႈၽုၵ်ႇသွမ်ႈၵုသူဝ်ႇၽီၵူၼ်းယဝ်ႉ။ ႁူမ်ႈပဵၼ်ၵူၼ်းသင်ႇၶႃႇၸဝ်ႈၵဝ်ႈပိူင်ယဝ်ႉ။ ၸိူဝ်းၼႆႉ ပေႃးဢမ်ႇၺႃးသႃႇသၼႃႇ ဢမ်ႇႁဵတ်းဢဝ်လႆႈ။ ၽူႈလီမီးပိင်ႇၺႃႇၶဝ် ၶတ်းၸႂ်ႁဵတ်းဢဝ် ၶႂ်ႈလႆႈသေၵမ်းတႃႉ။ ပေႃးၶႂ်ႈႁူႉၸၵ်း သႃႇမိသိပတိပၼ်ႇၼ ဢရႁတ်ႉတၽူဝ်ႇရႁၼ်းတႃႇၸမ်ႉ။ ၼိုင်ႈ တူၺ်းသိၼ်သီႇလသီႇပိူင်မၼ်း။ သွင် ထွမ်ႇၵႂၢမ်းလၢတ်ႈ ၶတ်းမၵ်ႉၽူဝ်ႇဢမ်ႇၶတ်း။ သၢမ် ထွမ်ႇပၢႆးႁေႃးလၢတ်ႈ ၶတ်းမၵ်ႉၽူဝ်ႇဢမ်ႇၶတ်း။ သီႇ ၼႃႈၵၢၼ်တၢင်းႁဵတ်းမၼ်း ၶတ်းၸဝ်ႈသႃႇရိပုတ်ႉ ဢၼၼ်ႇတႃႇၶဝ် ၶတ်းဢမ်ႇၶတ်း။ ႁႃႈ လွင်ႈယူႇလွင်ႈသဝ်း တၢင်းႁဵတ်းမၼ်း သၼ်တုတ်ႉထိ လႆႈဢမ်ႇလႆႈ။ ပေႃးမီးပိင်ႇၺႃႇ မၵ်ႉတႃသမႃႇတိတ်ႉထိ ႁူႉၵမ်းလဵဝ်ယဝ်ႉ။ လွင်ႈရႁၼ်းတႃႇၶဝ် ဢဝ်ၼိပ်ႉပၢၼ်ႇယဝ်ႉ တီႈၶၼ်ႇထႃႇပၺၢတ်ႈၶဝ်ၼၼ်ႉ ဢွၵ်ႇထၢတ်ႈၵူႈၸဝ်ႈ ဢမ်ႇဢွၵ်ႇၵူႈၸဝ်ႈသမ်ႉ။ ၼိုင်ႈ ၸဝ်ႈရႁၼ်းတႃႇ ဢၼ်ဢဝ်ၼိပ်ႉပၢၼ်ႇၽႂ်းၼႃႇၼၼ်ႉ ယွၼ်ႉဢၢႆၵွၼ်းႁိူဝ်ႇယၢင်ၵိလေႇသႃႇ ၼႂ်းရုပ်ႈၶၼ်ႇထႃႇ ဢၼ်ၶမ်ဝႆႉယူႇၼႂ်းၼိူဝ်ႉၼင် လုပ်ႇဢွၵ်းၸိူဝ်းၼႆႉ ဢမ်ႇမူတ်းၵဵင်ႇၼႆလႄႈ လုပ်ႇၶဝ်ၸင်ႇမိူၼ်ပုထုၸၼ်ႇယဝ်ႉ။ သွင် ပေႃးတီႈဢၼႃႇၵၢမ်ႇ မီးယူႇႁိုင်ယူႇ ပဵၼ်ရႁၼ်းတႃႇၵမ်းၼိုင်ႈၵူၺ်းၵေႃႈ ထ ၶၢတ်ႈ ဢမ်ႇၸၢင်ႈဢွၵ်ႇၼင်ႇၵဝ်ႇယဝ်ႉ။ သၢမ် ယွၼ်ႉဢမ်ႇလႆႈဢၽိၺ်ႇၺၢၼ်ႇလႄႈ ပဵၼ်ရႁၢၼ်းတႃႇယူးယူးၵူၺ်းၼၼ်ႉၵေႃႈ ထၢတ်ႈဢမ်ႇၸၢင်ႈဢွၵ်ႇၼင်ႇၵဝ်ႇယဝ်ႉ။ သီႇ ရႁၢၼ်းတႃႇဢႃႇယုယၢဝ်းႁိုင်ယူႇ လႆႈဢၽိၺ်ႇၺၢၼ်ႇယူႇၵေႃႈ ပေႃးဢတိတ်ႉထႃႇ ယႃႇႁႂ်ႈဢွၵ်ႇၵေႃႈ ဢမ်ႇဢွၵ်ႇယဝ်ႉ။ ႁႃႈ ဢႃႇယုရႁၢၼ်းတႃႇႁိုင်သေယဝ်ႉ ဢမ်ႇဝႆႉဢတိတ်ႉထၢၼ်ႇသင်ၵေႃႈ ၸၢင်ႈဢွၵ်ႇထၢတ်ႈယူႇ။ ႁူၵ်း ပဵၼ်ၼင်ႇၸဝ်ႈဢၼၼ်ႇတႃႇ ဢတိတ်ႉထၢၼ်ႇပၼ်လႄႈ ဢႃႇယုၵေႃႈႁိုင် ထၢတ်ႈၸဝ်ႈတူၵ်းပၼ် သွင်ၶၢင်ႈ လေႃးႁၼီႇၼၢမ်တႄႉတႄႉယဝ်ႉ။ ၶပ်ႉယၢႆၼႄ ပုတ်ႉထၸဝ်ႈ 28 တူၼ်။ တမ်ႇမေႇသတီႇၵေႃး မၼ်ႇသုရေႇသေႃး ဢပ်ႉပၼႃႇပသုသု ပိ ဢထမ်ႇ သိတိၽု ဝိသိဝေႇၵၵေႃး ၵၵေႃး 28 ၸဝ်ႈ။ ၼိုင်ႈ သီႇလဢသင်ႇၶေႇ တၼင်ႇၵရ မေႇထင်ႇၵရ သရၼင်ႇၵရ တီႇပင်ႇၵရ မိူင်းၸဝ်ႈၵုမဝတီႇ။ သွင် ၽႃႇသဢသင်ႇၶေႇ ၵွၼ်းတၺ မိူင်းၸဝ်ႈရႃႇမဝတီႇ။ သၢမ် သေႇယဢသင်ႇၶေႇ မင်ႇၵလႃႇ သုမၼ ရေႇဝတ သေႃးပိတ မိူင်းၸဝ်ႈဢုတ်ႉတရ မေႇၶလ သုထၺ်ႇၺဝတီႇ သုထမ်ႇမ။ သီႇ ရုၸိဢသင်ႇၶေႇ ဢၼေႃးမတသေႇ ပတုမ ၼႃႇရတ မိူင်းၸဝ်ႈၸၼ်ႇတဝတီႇ ၸမ်ႇမၵ ထၺ်ႇၺဝတီႇ။ ႁႃႈ သႅၼ်ၵမ်ႇၽႃႇ ပတုမုတ်ႉတရ မိူင်းၸဝ်ႈႁင်ႇသႃႇဝတီႇ။ ႁူၵ်း 1000 ၵမ်ႇၽႃႇ သုမေႇထႃႇ သုၸႃႇတႃႇ မိူင်းၸဝ်ႈတုသတ်ႉသၼ သုမၵေႇလ။ ၸဵတ်း 118 ၵမ်ႇၽႃႇ ပိယတသိ ဢတ်ႉထတသိ ထမ်ႇမတသိ မိူင်းၸဝ်ႈဢၼေႃးမ သေႃးၽၼ သၵ်ႉၵၼ။ ပႅတ်ႇ 94 ၵမ်ႇၽႃႇ သိတ်ႉတတ်ႉထ မိူင်းၸဝ်ႈဝေႇသႃႇလ။ ၵဝ်ႈ 92 ၵမ်ႇၽႃႇ တိတ်ႉသ ၽုတ်ႉသ မိူင်းၸဝ်ႈၶေႇမ ၵသီ။ 10 91 ၵမ်ႇၽႃႇ ဝိပတ်ႉသီ မိူင်းၸဝ်ႈပၼ်ႇထုမတီႇ။ 11 31 ၵမ်ႇၽႃႇ သိၶိ ဝေႇသၽူ မိူင်းၸဝ်ႈဢရုၼဝတီႇ ဢၼေႃးမ။ ၽတ်ႉတၵမ်ႇၽႃႇ ၵေႃးၵသၢၼ် ၵေႃးၼႃႇၵၢမ်ႇ ၵတ်ႉသပ ၵေႃးတမ မိူင်းၸဝ်ႈၶေႇမႃႇဝတီႇ သေႃးပိတ ပႃႇရႃႇၼသီႇ ၵပိလဝတ်ႉ။ သီႇဢသင်ႇၶေႇ 101118၊ 94 လေႃး 92 လေႃး 91 လေႃး 31 လေႃး 0 ၵမ်ႇၽႃႇ။ တင်းသဵင်ႈ သီႇဢသင်ႇၶေႇ 101426။ ၼႂ်းၶၢဝ်းတၢင်းၼႆႉ ၶဝ်ၸဝ်ႈၸိူဝ်းၼႆႉ ပဵၼ်ၸဝ်ႈႁေႃၶမ်းလူင်ၼိပ်ႉပၢၼ်ႇ 28 ၸဝ်ႈယဝ်ႉ။ ၶၢဝ်းတၢင်းသီႇပိူင် ဢၼ်ၵူၼ်းၽီၶဝ် ယိူင်းသႂ်ႇၼိပ်ႉပၢၼ်ႇသေလူၼၼ်ႉ ပဵၼ်ၶူဝ်းၶွင်ၸဝ်ႈၸိူဝ်းၼႆႉယဝ်ႉ။ လွင်ႈႁပ်ႉၵိၼ် ယိပ်းတိုဝ်းတုင်းဢဝ်။ ၼိုင်ႈ သႃႇမိပရိၽေႃးၵ။ သွင် တႃႇယတ်ႉသပရိၽေႃးၵ။ သၢမ် ဢိၼပရိၽေႃးၵ။ သီႇ ထေႇယပရိၽေႃးၵ။ ၼိုင်ႈ ပဵၼ်ၶွင်သုၼ်ႇတူဝ်သေလႄႈ ၵိၼ်ၸႂ်ႉယိပ်းတိုဝ်းယူႇ။ သွင် ႁပ်ႉႁွင်းလႆႈဢမူၺ်ႇၶူဝ်းပူၺ်ႈသေ ၵိၼ်ၸႂ်ႉယိပ်းတိုဝ်းယူႇ။ သၢမ် ၵူႈယိမ်သေ ဢဝ်မႃးၵိၼ်ၸႂ်ႉယိပ်းတိုဝ်းယူႇ။ သီႇ လၵ်ႉဢဝ်ၵိၼ်ၸႂ်ႉယိပ်းတိုဝ်းယူႇ သဝ်းသီႇပိူင်ယဝ်ႉ။ ပုၵ်ႉၵူဝ်ႇသီႇၵေႃႉ။ ၵေႃႉၼိုင်ႈ ပဵၼ်ဢရိယႃႇပႅတ်ႇၸဝ်ႈ၊ ၵေႃႉသွင် ပဵၼ်ထုရသၢမ်ပိူင် ဢသႃႇရဢရိယႃႇရႁၢၼ်း၊ ၵေႃႉသၢမ် ဢရတ်ႉသီႇ သိၼ်သဝ်သိၼ်လမ်ရႁၢၼ်း၊ ၵေႃႉသီႇ တုၵ်ႉသီႇလ တုၵ်ႉပႃႇရႃႇၸိၵရႁၢၼ်း သိၼ်ပဝ်ႇသိၼ်ၽင်း။ ၶွတ်ႇယွတ်ႈ။ ဢေႇတႃႇဝတႃႇ ၸ ဢမေႇႁိ ပုင်ႇၺသမ်ႇပတင်ႇ သပ်ႉပေႇ သတ်ႉတႃႇ ဢၼုမေႃးတၼ်ႇတု။ ဢေႇတႃႇဝတႃႇ ၸ သု ၸိူဝ်းဢၼ်တႅမ်ႈလၢတ်ႈၼႄမႃး ၶဝ်တင်းသၢမ်မၺႃႉ သႃႇဝၵ လုၵ်ႈႁၵ်ႉၸဝ်ႈသၼ်ႇတႅမ်ႇၶဝ် ၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇ ၼႂ်းသႃႇသၼႃႇၶမ်းၸဝ်ႈၼႆႉဢေႃႈ။ ဢမေႇႁိ ဢၼ်ၸဝ်ႈပူႇထီး ႁူႉႁွတ်ႈႁၼ်ထိုင် ဢိတ်းဢွၼ်ႇၼိုင်ႈၼႆႉ တႅမ်ႈဢဝ်ဢွၵ်ႇၽၢၵ်ႇတွၼ်ႈ ၵလယႃႇၼမၵ်ႉဢႃႇသရၶဝ်။ ပုင်ႇၺသမ်ႇပတံ ပဵၼ်ၵၢၼ်လီမီးၽွၼ်းပုၼ်ႈ ဢႃႇသရယေႃးၵီႇၶဝ် တဵမ်ထူၼ်ႈယဝ်ႉလႄႈ သပ်ႉပေႇသတ်ႉတႃႇ တႄႇဢဝ်ၸဵမ် ၽီပွႆႉသႃႇသၼႃႇ ဝတ်ႉၵမ်ႇမထၢၼ်းထၢတ်ႈၸေႇတီႇ ၸဝ်ႈလွႆသႅင်ၶဝ် ဢိၵ်ႇလူၺ်ႈသတ်ႉတဝႃႇတင်းသဵင်ႈႁဝ်းၶဝ် ဢၼုမေႃးထၼ်တု ႁူမ်ၸူမ်းႁပ်ႉႁွင်းဢဝ် ၵုသူဝ်ႇတၢင်းလီတင်းသဵင်ႈ သေၵမ်းတႃႉၼေႃႈ။